မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 7 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၼမ်ႉထူမ်ႈႁၢဝ်ႈႁႅင်းတီႈမိူင်းၶႄႇ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼမ်ႉထူမ်ႈႁၢဝ်ႈႁႅင်းတီႈဝဵင်းၾူႇသုၼ်ႇ ဝဵင်းလူင်လဵဝ်ၼိင် တၢင်းပွတ်းၸဵင်ႇႁွင်ႇဝၼ်းဢွၵ်ႇ မိူင်းၶႄႇၼႆၶႃႈဢေႃႈ။ ဢိင်ၼိူဝ်ၾူၼ်တူၵ်းႁၢဝ်ႈႁႅင်းသေၵေႃႈ ၼမ်ႉထူမ်ႈၼႆႉ တေလႆႈဝႃႈႁႅင်းသုတ်းၼႂ်းပိုၼ်းၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈဢေႃႈၼႃ။ ၾူၼ်ၵေႃႈသမ်ႉတူၵ်းႁႅင်းလၢႆလၢႆပိုၼ်ႉတီႈ ႁဵတ်းၸိူင်ႉၼႆၼၼ်ႉၶႃႈၼႃၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈၶႃႈ ဝႃႈႁႂ်ႈလႆႈတိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇ ပေႃးယဝ်ႉၵေႃႈ ႁႂ်ႈငိူင်ႉလွင်ႈဢွၵ်ႇၶၢဝ်းတၢင်း ဢမ်ႇၼၼ်ၵေႃႈ လွင်ႈတူင်ႉၼိုင်ၵၢင်ပၢင်ႇ မိူဝ်ႈၽွင်းတီႈၾူၼ်တူၵ်း ပိူဝ်ႈတႃႇႁႄႉၵင်ႈၽေးဢၼ်တေမႃးၸွမ်းၼမ်ႉထူမ်ႈဝႃႈ လိၼ်ၵူၼ်ႇလိၼ်ပင်း ၼမ်ႉပႃႇ ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၼႆၶႃႈ။ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ လူမ်းလႅင်ႉလူင်ၶဝ်ႈမိူင်းၶႄႇ ႁဵတ်းၸိူင်ႉၼႆၶႃႈၼႃ။ ၽွၼ်းတုမ်ႉယွၼ်ႈမၼ်းၵေႃႈ မႃးၸွမ်းၵမ်းလဵဝ်ၶႃႈၼေႃႈ ပီႈၼွင်ႉၶႃႈ။ တူၺ်းၶႃႈလူး ၵႃးတီႈဢၼ်ၸူမ်ၼမ်ႉၼႆႉၶႃႈၼေႃႈ ဢလူဝ်ႇ ပေႉၸႂ်ပေႉၶေႃး ပီႈၼွင်ႉၶႃႈ ဝူၼ်ႉဝႃႈ ၸွင်ႇမၼ်းတေၸၢင်ႈဢဝ်မႃးၸႂ်ႉတိုဝ်းလႆႈၶိုၼ်းယဝ်ႉၶႃႈၼေႃႈ။ ပေႃးဝႃႈထုၵ်ႇၺႃးၼမ်ႉထူမ်ႈႁၢဝ်ႈႁႅင်းလူင်ပွတ်းႁၢၼ်ၼႆႉၼႆၶႃႈၼေႃႈ ၽူႈလႂ်ၽႂ်တီႈယၢမ်ႈမီးတူဝ်ထူပ်းဝႃႈသင်ဝႃႈၸိူဝ်းၼႆႉၼႆၶႃႈ ၵေႃႈပွင်ႇလႅင်းလၢတ်ႈၼႄၵၼ်လႆႈႁဵတ်းၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ တီႈမိူင်းထႆးၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ပၵ်းတႃပႂ်ႉတူၺ်း လူမ်းလႅင်ႉလူင်ၼႆႉ ၼင်ႇၶိုတ်းၶိုတ်းၸမ်ၸမ်သေၵေႃႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈႁၢင်ႈႁႅၼ်းတူဝ်တၼ်းႁပ်ႉမိုဝ်း ၼမ်ႉထူမ်ႈလႄႈ ၼမ်ႉပႃႇလႆၶဝ်ႈပႃးၸဵမ် လိၼ်ၵူၼ်ႇလိၼ်ပင်းလႄႈ ၸိူဝ်းၼႆႉ တင်ႈဢဝ်ဝၼ်းထီႉ 4 တေႃႇထိုင်ဝၼ်းထီႉ 6 ၼႆၶႃႈဢေႃႈ။ မိူဝ်ႈဝၼ်းထီႉ 4 ၼႆႉၶႃႈ ယူႇတီႈၾၢႆႇၾိင်ႈၾႃႉရႃႇသီႇၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းၼႆၶႃႈ ႁႂ်ႈလႆႈသတိလွင်ႈၾူၼ်တူၵ်းႁႅင်း ၼမ်ႉထူမ်ႈ လိၼ်ၵူၼ်ႇလိၼ်ပင်း လူမ်းႁႅင်းလႄႈ ၸိူဝ်းၼႆႉၶႃႈ။ ပိုၼ်ႉတီႈဢၼ်တီႈတေၸၢင်ႈၺႃးၼမ်ႉပႃႇလႆ လႄႈ ဢၼ်လိၼ်ၵူၼ်ႇပင်းၼႆႉတႄႉၵေႃႈ တေပဵၼ်မိူၼ်ၼင်ႇ ၸႄႈတွၼ်ႈမႄႈႁွင်ႈသွၼ် ၵဵင်းမႂ်ႇ ၵဵင်းႁၢႆး လမ်းပုၼ်း လမ်းပၢင်း ၽယဝ်း ၽႄႈ ၼၢၼ်ႈ ဢုတ်ႉတရတိတ်ႉ တၢၵ်ႇ သုၶူဝ်ထႆး ၵမ်ႇၽႅင်ၽဵတ်ႉ ၽိတ်ႉသၼုလူၵ်ႈ ၽိၸိတ်ႉ ၽဵတ်ႉၶျပုၼ်း ၼၶွၼ်းသဝၼ် လႄႈ ၸႄႈတွၼ်ႈဢုတွၼ်းထႃႇၼီႇ လႄႈ ၸိူဝ်းၼႆႉၶႃႈ။ မိူၼ်ၸိူင်ႉၼင်ႇ တၢင်းပွတ်းတွၼ်ႈ ၸဵင်ႇႁွင်ႇဝၼ်းဢွၵ်ႇ သမ်ႉမိူၼ်ၸိူင်ႉၼင်ႇ ၸႄႈတွၼ်ႈ လိူၺ်း ၼွင်ၶၢႆး ပိုင်ႇၵၢၼ်း ၼွင်ပူဝ်းလမ်းၽူး ဢုတွၼ်းထႃႇၼီႇ သၵူၼ်ၼၶွၼ်း ၼၶွၼ်းၽၼူမ်း မုၵ်ႉတႃႇႁၢၼ် ယသူဝ်ထွၼ်း ဢမ်းၼၢတ်ႈၸရိူၼ်း ၼၶွၼ်းရၢတ်ႉၸသီႇမႃး ပူႇရီႇရမ်ႇ သူႇရိၼ်း သီသၵဵတ်ႇ လႄႈ ၸႄႈတွၼ်ႈဢုပူၼ်းရၢတ်ႉၶျထႃႇၼီႇ လႄႈ ၸိူဝ်းၼႆႉၼႆၶႃႈ။ တၢင်းပွတ်းတွၼ်ႈၵၢင်ၶႃႈ မိူၼ်ၸိူင်ႉၼင်ႇ ၸႄႈတွၼ်ႈ ၵၢၼ်ႇၸၼပူႇရီႇ ရၢတ်ႉပူႇရီႇ သုၽၼ်ႇပူႇရီႇ လူပ်ႉပူႇရီႇ သရပူႇရီႇ ၼၶွၼ်းၼႃးယူၵ်ႉ ပရႃႇၸိၼ်းပူႇရီႇ သႃႇၵႅဝ်ႈ သႃႇၶျိူင်းသဝ်း ၶျူၼ်းပူႇရီႇ ရယွင်း ၸၼ်ထပူႇရီႇ တရၢတ်ႇ ၽဵတ်ႉပူႇရီႇ လႄႈ ၸႄႈတွၼ်ႈ ပရႃႇၸွပ်ႇၶီႇရီႇၶၼ် လႄႈ ၸိူဝ်းၼႆႉ။ တၢင်းပွတ်းတွၼ်ႈတႂ်ႈသမ်ႉ မိူၼ်ၸိူင်ႉၼင်ႇ ၸႄႈတွၼ်ႈ ၶျုမ်းၽွၼ်း သုရၢတ်ႉထႃႇၼီႇ တၼွင်း ၽင်းငႃး ၽူႇၵဵတ်ႉ ၵပီႇ တရၢင်း လႄႈ သတူၼ်း လႄႈ ၸိူဝ်းၼႆႉဢေႃႈ။ ပိုၼ်ႉတီႈဢၼ်ၸၢင်ႈမီးလူမ်းႁႅင်း လူမ်းႁႅင်းၶႃႈၼေႃႈ ၶွၼ်ႇၼမ်ႉႁႅင်း လႄႈ ၸိူဝ်းၼႆႉသမ်ႉ မိူၼ်ၸိူင်ႉၼင်ႇ ၸႄႈတွၼ်ႈ တၼွင်းၶႃႈ တီႈၸႄႈဝဵင်းမိူင်းတၼွင်း လႄႈ ၸႄႈဝဵင်းသုၵ်ႉသမ်ႇရၢၼ်း လႄႈ ၸႄႈဝဵင်းၵပိူဝ်ႇၼႆႉၼေႃႈ ယဝ်ႉၵေႃႈ ၽင်းငႃးၼႆဢေႃႈ။ ၵေႃႈႁႂ်ႈလႆႈသတိၵၼ် ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၶႃႈ။ ယုမ်ႇယမ်ဝႃႈ ပိုၼ်ႉတီႈဢၼ်ဝႃႈမႃးၸိူဝ်းၼႆႉ တေမီးပီႈပီႈၼွင်ႉၼွင်ႉႁဝ်းၶႃႈ ႁပ်ႉထွမ်ႇယူႇၶႃႈယူႇၼေႃႈ။ ပီႈၼွင်ႉႁဝ်းၶႃႈ မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ဝႃႈ ဢူဝ်း လၢႆလၢႆၸႄႈတွၼ်ႈ တီႈၼႂ်းမိူင်းထႆးၼၼ်ႉ ဢၼ်မီးပီႈၼွင်ႉႁႅင်းၵၢၼ်ယၢၼ်မိူင်း ထွမ်ႇယူႇႁႃႉၼႆၶႃႈ။ ယုမ်ႇယမ်ဝႃႈတႄႉၵေႃႈ မီးယူႇၼႆၼေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈၸႄႈတွၼ်ႈလႂ်ၽွင်ႈ ပွင်ႇလႅင်းမႃးလႆႈၶႃႈၼႃႈ။ ယိၼ်းၸူမ်းၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇ တၢင်ႇဝႆႉၶႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ တီႈမိူင်းတႆးၶႃႈလူးၼႆ မိူင်းတႆးၵေႃႈ မီးတိုဝ်ႉတၢင်းၾူၼ်တူၵ်းမိူၼ်ၵၼ်ၶႃႈၼႃႈ။ မိူင်းတႆးၼႆႉ လၢႆလၢႆပွတ်းတွၼ်ႈၼေႃႈၶႃႈ ၵေႃႈႁႂ်ႈလႆႈၾၢင်ႉသတိၵၼ် ႁင်းၽႂ်ႁင်းမၼ်းၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတီႈၼႂ်းမိူင်းတႆးၼႆဢေႃႈ။ ႁွင်ႈၵၢၼ်ၾၢႆႇပၢႆးပိင်ႇၺႃႇငဝ်ႈငုၼ်း SSPP/SSA ဢွၼ်ႁူဝ်ၸတ်းႁဵတ်းပၢင်ၵႅဝ် ၵိုတ်းလိုဝ်ႈပၢင်သွၼ် ၽိုၵ်းၾွၼ်ႉပဵၼ်မေႃသွၼ် ၸုပ်ႈထီႉ 16 မိူဝ်ႈဝၼ်းထီႉ 28 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းၵၢင်ၼႂ်ၼၼ်ႉ ယူႇတီႈႁွင်ႈၵၢၼ်ၾၢႆႇပၢႆးပိင်ႇၺႃႇငဝ်ႈငုၼ်း SSPP/SSA ဢွၼ်ႁူဝ်သေ လႆႈၸတ်းႁဵတ်းပၢင်ၵႅဝ် ၵိုတ်းလိုဝ်ႈပၢင်သွၼ် ၽိုၵ်းၾွၼ်ႉပဵၼ်မေႃသွၼ် ၸုပ်ႈထီႉ 16 ဢွင်ႈတီႈ ႁူင်းႁေႃလူင် ဝၢၼ်ႈႁႆးလႄႈ ၼႂ်းၼၼ်ႉ မီးၽူႈယႂ်ႇၵူၼ်းလူင် ၶွမ်ႇမတီႇငဝ်ႈငုၼ်း ႁွင်ႈၵၢၼ်ပၢႆးပိင်ႇၺႃႇ ႁွင်ႈၵၢၼ်ပိုၼ်ၽၢဝ်ႇသူၼ်းတုမ် ၸုမ်းၶူးပွင်သွၼ် ၸုမ်းလုၵ်ႈႁဵၼ်း ႁူမ်ႈတင်းသဵင်ႈ ၽူႈၶိုၼ်ႈႁွတ်ႈမီး 68 ၵေႃႉၼႆယူႇယဝ်ႉၶႃႈ။ ၼႂ်းပၢင်ၵႅဝ်ၼၼ်ႉ ၽူႈၵွၼ်းႁွင်ႈၵၢၼ်ပၢႆးပိင်ႇၺႃႇငဝ်ႈငုၼ်း ၸဝ်ႈႁၢၼ်သီႇႁႃႉ မွၵ်ႇလၢတ်ႈၶေႃႈၵႂၢမ်းပိုတ်ႇၽုၺ်ႇပၢင်ၵႅဝ်လႄႈ သပ်းလႅင်းပၼ်ပိုၼ်ႉႁူႉလွင်ႈပၢႆးပိင်ႇၺႃႇ ယွၼ်ႉဝႃႈ မေႃသွၼ်ဢၼ်ဝႃႈၼႆႉ ပဵၼ်ၽူႈဢွၼ်ႁူဝ်ၵူၼ်းတင်းၼမ်ယဝ်ႉသေ ၽွင်းယၢမ်းႁၢပ်ႇထၢမ်းၼႃႈၵၢၼ်ပုၼ်ႈၽွၼ်းပဵၼ်မေႃသွၼ်ၼၼ်ႉ ၵဵဝ်ႇလူၺ်ႈလွင်ႈၵၢၼ်သွၼ်ႁဵၼ်းသေ မီးလွင်ႈတၢင်းယၢပ်ႇၸိူင်ႉႁိုဝ်ၼႆၵေႃႈ ႁႂ်ႈမေႃမီးလွင်ႈယိူၼ်ႉၵၼ်ႈ ဢွင်ႈတီႈလႂ်ယၢပ်ႇၵိၼ်းတွၼ်ႈၵၢၼ်ပၢႆးပိင်ႇၺႃႇၼႆၵေႃႈ ႁႂ်ႈလႆႈၶတ်းၸႂ်ၶဝ်ႈထႅမ် ပူၵ်းပွင်လႆႈၸဵမ်ၸိူဝ်းၼႆႉ။ ဝၢႆးသေ ၽူႈၵွၼ်းႁွင်ႈၵၢၼ်ပၢႆးပိင်ႇၺႃႇ မွၵ်ႇလၢတ်ႈၶေႃႈၵႂၢမ်းယဝ်ႉၵႂႃႇၼၼ်ႉ ယူႇတီႈၽူႈယႂ်ႇၵူၼ်းလူင် ယိုၼ်ႈမွပ်ႈၶႅပ်းဝႂ်လူင်းပၢင်သွၼ် ၶႅပ်းဝႂ်ဢၢပ်ႈၼႃႈၵၢၼ်ပုၼ်ႈၽွၼ်း တွၼ်ႈသူးလုၵ်ႈႁဵၼ်းၵတ်ႉၶႅၼ်ႇ ယိုၼ်ႈဢၢပ်ႈတွၼ်ႈသူးၼမ်ႉၸႂ်ၶူးပွင်သွၼ် ၸဵမ်ၸိူဝ်းၼႆႉလႄႈ ဝၢႆးၼၼ်ႉ တၢင်တူဝ်လုၵ်ႈႁဵၼ်းတင်းသဵင်ႈသေ လုၵ်ႈႁဵၼ်းၵေႃႉၼိုင်ႈ မွၵ်ႇလၢတ်ႈၶေႃႈၵႂၢမ်းယိၼ်းၸူမ်းၶွပ်ႈၸႂ်ၼိူဝ်ၽူႈယႂ်ႇၵူၼ်းလူင် ၶူးပွင်သွၼ် ဢူၺ်းၵေႃႉႁူမ်ႈႁဵၼ်း ၸဵမ်ၸိူဝ်းၼႆႉၼႆဢေႃႈ။ ဝၢႆးသေၼၼ်ႉ ၵႅမ်ၽူႈၸတ်းၵၢၼ်ႁွင်ႈၵၢၼ်ပၢႆးပိင်ႇၺႃႇ ၶုၼ်သိုၵ်းလူင် ၸွမ်မၢဝ်း တၢင်ႇလၢတ်ႈၼႄ သဵၼ်ႈမၢႆၽႃႇသႃႇၵၢၼ်သွၼ် တိုၵ်းသူၼ်းသူင်ႇသင်ႇမေႃသွၼ်တင်းသဵင်ႈဝႃႈ မိူဝ်ႈၽွင်းႁပ်ႉဢဝ်ၼႃႈၵၢၼ်ပုၼ်ႈၽွၼ်းပဵၼ်မေႃသွၼ်ၼၼ်ႉ ၼႃႈတီႈပုၼ်ႈၽွၼ်း တူၵ်းထိုင်တီႈလႂ်ၵေႃႈ ႁႂ်ႈမေႃၶဝ်ႈဢွၵ်ႇ ပေႃႈမႄႈၵူၼ်းမိူင်း ၽူႈမီးပုၼ်ႈၽွၼ်း ၸဝ်ႈၼႃႈတီႈ ၸဵမ်ၸိူဝ်းၼႆႉသေ ၽွင်းမိူဝ်ႈႁဵတ်းၵၢၼ် တႃႇၵူၼ်းတင်းၼမ် တႃႇၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉ ႁႂ်ႈမီးၼမ်ႉၸႂ်ၸေႇတၼႃႇ ဢၼိၵ်ႈၼႃႇ ဝႃႇသၼႃႇ သၢမ်လွင်ႈၼႆႉသေ ၶတ်းၸႂ်ဢွၼ်ႁူဝ် ပူၵ်းပွင်ၵၢၼ်လိၵ်ႈလၢႆးပၢႆးပိင်ႇၺႃႇ ႁႂ်ႈၶိုၼ်ႈယႂ်ႇၵႂႃႇမိူဝ်းၼႃႈလႄႈ ထိုင်မႃးၶၢဝ်းယၢမ်းၵၢင်ၼႂ် 10 မူင်းပၢႆ 12 မိၼိတ်ႉၼၼ်ႉ ၽူႈၶပ်ႉပၢင်ပိုၼ်ၽၢဝ်ႇပၢင်ၵႅဝ် ဢွင်ႇမၢၼ်ယဝ်ႉတူဝ်ႈၵႂႃႇလီငၢမ်းၼႆဢေႃႈ။ ဝၢႆးပၢင်ၵႅဝ်ဢွင်ႇမၢၼ်ယဝ်ႉတူဝ်ႈၵႂႃႇယဝ်ႉၼၼ်ႉ ထိုင်မႃးၶၢဝ်းယၢမ်းႁူဝ်ၶမ်ႈ သိုပ်ႇမီးပၢင်ၵိၼ်ၶဝ်ႈႁူမ်ႈမူႇၵၼ်လႄႈ တီႈၼႂ်းၼၼ်ႉ မီးၽူႈၵွၼ်းႁူင်းႁဵၼ်း ၽူႈမီးၸၼ်ႉ ၸဝ်ႈသိုၵ်း ၾူၼ်ၸဵင် မွၵ်ႇလၢတ်ႈၶေႃႈၵႂၢမ်းပိုတ်ႇၽုၺ်ႇပၢင်ၵိၼ်ၶဝ်ႈသုမ်လီသေဝႃႈ တီႈၼႂ်းပၢင်ၵိၼ်ၶဝ်ႈသုမ်လီၼၼ်ႉ ၸုမ်းမေႃသွၼ် ၸုမ်းၶူးပွင်သွၼ်တင်းသဵင်ႈ ဢဝ်တင်းၵႃႈယဵင်ႇငႄႈ ၾိင်ႈထုင်း ဢိၵ်ႇပႃး ၽဵင်းၵႂၢမ်းၸိူဝ်းၼႆႉ မူၼ်ႈၸႂ်ပၼ်ၵႂႃႇယူႇယဝ်ႉၼႆဢေႃႈ။ ပၢင်သွၼ်ၽိုၵ်းၾွၼ်ႉပဵၼ်မေႃသွၼ် ၸုပ်ႈထီႉ 16 ၼႆႉ တႄႇပိုတ်ႇၽုၺ်ႇမႃး မိူဝ်ႈဝၼ်းထီႉ 1 လိူၼ်ထူၼ်ႈ 4 ပီ 2026 သေ လႆႈၵိုတ်းလိုဝ်ႈဢွင်ႇမၢၼ်ယဝ်ႉတူဝ်ႈၵႂႃႇ ၼႂ်းဝၼ်းထီႉ 28 လိူၼ်ထူၼ်ႈ 6 ပီ 2026 ၼႆႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၽဵတ်ႉ SSPP Info တၢင်ႇဝႆႉၼႆၶႃႈဢေႃႈ။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် ၶႂ်ႈယွၼ်းထၢမ်ၶႃႈၼေႃႈ ပၢင်ၵိၼ်ၶဝ်ႈသုမ်လီၼႆႉ ၼႆႉမၼ်းၶႂ်ႈမီးတီႈပွင်ႇၸိူင်ႉႁိုဝ်ၶႃႈၶႃႈ။ ဢၼ်ၼႆႉၶႃႈ ဢမ်ႇယၢမ်ႈငိၼ်းလႄႈၶႃႈ ထၢမ်ၵူၺ်းၼႆၶႃႈၼေႃႈ။ ဢေႃႈၶႃႈ ၽူႈလႂ်ၽႂ်ႁူႉၵေႃႈ ၶႅၼ်းတေႃႈ ၽိူမ်ႉထႅမ်ပၼ်သေၵမ်းၼႆၶႃႈ။ ယဝ်ႉၵေႃႈ ဢၼ်ၶႂ်ႈထၢမ်ထႅင်ႈတွၼ်ႈၼိုင်ႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၵေႃႈ မီးလွင်ႈပူၵ်းပွင်ပၼ်ပၢႆးပိင်ႇၺႃႇ လၢႆလၢႆပိုၼ်ႉတီႈ ႁဵတ်းၸိူင်ႉၼႆၼႃႇ။ ဢၼ်ၶႂ်ႈထၢမ်တႄႉၵေႃႈဝႃႈ ၶူးသွၼ်မေႃသွၼ်ၼႆႉ ၸွင်ႇလႆႈႁပ်ႉငိုၼ်းလိူၼ်ၵေႃႈ ဢမ်ႇႁူႉၶႃႈၼေႃႈ။ ၶႃႈဝူၼ်ႉဝႃႈ ၶူးသွၼ်မေႃသွၼ်ၼႆႉ ပေႃးဝႃႈလႆႈႁပ်ႉငိုၼ်းလိူၼ်ၼႆၸိုင် မၼ်းၵေႃႈ ၸၢင်ႈသႂ်ႇဢဵၼ်သႂ်ႇႁႅင်း ႁႂ်ႈၵေႃႈႁဵတ်းပဵၼ်တႄႉပဵၼ်ဝႃႈ ႁႂ်ႈၵေႃႈ ၶႃႈဝူၼ်ႉဝႃႈ ပၢႆးပိင်ႇၺႃႇၼႆႉ ယိင်ႈၶႅၼ်းတေတိူဝ်းႁိူဝ်ႈႁိူင်းၶိုၼ်ႈယႂ်ႇၵႂႃႇ ႁဵတ်းၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈဝႃႈ ဢူဝ်း ၶူးသွၼ်မေႃသွၼ်ၼႆႉၵေႃႈ လူဝ်ႇမီးၼမ်ႉၸႂ် လူဝ်ႇဢဝ်ၸေႇတၼႃႇသေႁဵတ်းၼႆ။ ပေႃးဝႃႈ ဝႃႈသိုဝ်ႈသိုဝ်ႈၼႆ သၽႃႇဝၶွင်ၵူၼ်းႁဝ်းၶႃႈၼႆႉ မၼ်းၵေႃႈလူဝ်ႇယူႇလူဝ်ႇၵိၼ်ၶႃႈၼေႃႈ။ ပေႃးဝႃႈမီးငိုၼ်းၶဝ်ႈ မီးငိုၼ်းလိူၼ် ၸင်ႇမၼ်းၵေႃႈၸင်ႇၸၢင်ႈႁဵတ်းလႆႈလီလီ မၼ်းၸင်ႇၸၢင်ႈၾူဝ်းၵတ်ႉပၵ်းၸႂ်ဝႃႈ တေႁဵၼ်းတေသွၼ်ဢီႈသင်ၼႆ ၸၢင်ႈႁႃၶေႃႈမုၼ်းၵမ်းသိုဝ်ႈ ႁႂ်ႈၵေႃႈ မႃးပွင်သွၼ်ပၼ်ႁႂ်ႈၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ဢမ်ႇလႆႈႁပ်ႉငိုၼ်းလိူၼ် ၼႃႈၵၢၼ်ၵေႃႈလူဝ်ႇႁဵတ်း ၵၢၼ်သွၼ်ၵေႃႈလူဝ်ႇသွၼ်ၼႆ မၼ်းၵေႃႈဢမ်ႇၸၢင်ႈပၼ်ၶၢဝ်းယၢမ်း ၼႂ်းတွၼ်ႈၵၢၼ်သွၼ်ၼႆႉတႄႉတႄႉ ႁဵတ်းၸိူင်ႉၼႆဢႃႇၼေႃႈ။ ၶႃႈဝူၼ်ႉဝႃႈ မၢင်ပွၵ်ႈမၢင်လႂ်ၼႆႉ ႁဝ်းဝႃႈၶူဝ်းသွၼ်ၼႆႉ ႁဝ်းဝႃႈ ဢမ်ႇပေႃးၼမ်ၵေႃႈ ဢမ်ႇပဵၼ်သင်ၼေႃႈ။ ၵူၺ်းၵႃႈဝႃႈ ႁႂ်ႈမီးသႅၼ်းၼိုင်ႈႁေ လႆႈႁပ်ႉငိုၼ်းလိူၼ်ႁေၼႆႉ ႁႂ်ႈၸၢင်ႈႁဵတ်း တဵမ်တဵမ်ထူၼ်ႈထူၼ်ႈၼႆႉ မၼ်းၵေႃႈလီၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉ မိူၼ်ၸိူင်ႉႁဝ်းဝႃႈ လွင်ႈၵၢၼ်ၶၢဝ်ႇႁႄႉၼႆႉၵေႃႈ မိူၼ်ၵၼ်ၶႃႈၼေႃႈ။ ၼႂ်းၶၢဝ်ႇ ၼႂ်းတပ်ႉသိုၵ်း 535 ႁႄႉၼႆႉ သမ်ႉဝႃႈၼေႃႈ ႁဝ်းဝႃႈ ၵူၼ်းၼိုင်ႈၵေႃႉႁႃႉ သွင်ၵေႃႉႁႃႉ ႁႄႉၼႆႉၼေႃႈ ၵေႃႈႁႂ်ႈၽိုၵ်းႁဵၼ်းလီလီႁေ ယဝ်ႉၵေႃႈ ႁဵတ်းၶၢဝ်ႇတၢင်ႇၵူႈဝၼ်းသေၵေႃႈ ပၼ်ငိုၼ်းလိူၼ် ႁဵတ်းၼႆႉ ၶႃႈဝူၼ်ႉဝႃႈ ၼႃႈၵၢၼ်ၼႆႉ မၼ်းတေပၼ်ႇလႆႈလီၶႃႈၼေႃႈ။ မၢင်ပွၵ်ႈၼႆႉ မၼ်းၵေႃႈ ဢမ်ႇပေႃးလူဝ်ႇၵူၼ်းၼမ်ၶႃႈၼေႃႈ။ ႁဝ်းဝႃႈ ၵေႃႉသွင်ၵေႃႉႁႄႉၼႆႉ မၼ်းၵေႃႈႁဵတ်းလႆႈ ၼိုင်ႈဝၼ်းၼႆႉ တၢင်ႇၶၢဝ်ႇၶိုၼ်ႈမႃး ႁူဝ်သွင်ႁူဝ်ႁႃႉ သၢမ်ႁူဝ်ႁႃႉ သင်ႁႃႉ ႁႄႉၼႆႉ ဝူၼ်ႉဝႃႈ ၼႃႈၵၢၼ်ၼႆႉ မၼ်းတေပၼ်ႇၵႂႃႇလႆႈလီ ႁဵတ်းၼႆၶႃႈၼေႃႈ။ ဢမ်ႇဝႃႈတေပဵၼ်တွၼ်ႈလႂ်ၵေႃႈယဝ်ႉ ႁဵတ်းၼႆၼၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ပေႃးတွၼ်ႈတွၼ်ႈၼိုင်ႈ ၶႂ်ႈမီးၵႂၢမ်းထၢမ် ယဝ်ႉၵေႃႈ ၶႂ်ႈပၼ်တၢင်းၶႆႈၸႂ် ၸိူင်ႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပိူၼ်ႈၵေႃႈႁဵတ်းယူႇ ယဝ်ႉၵေႃႈ ၸၢင်ႈပဵၼ်လႆႈ ႁဵတ်းၼႆၶႃႈၼႃႇ။ သင်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်း ၶႂ်ႈဢုပ်ႇၶႂ်ႈလၢတ်ႈဝႃႈ သင်ဝႃႈ ႁဵတ်းၸိူင်ႉၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈ။ ယိင်ႈဢၢၼ်းတႄႉၵေႃႈ ၼင်ႇႁိုဝ်မၼ်းပေႃးတေႁိူဝ်ႈႁိူင်းၶိုၼ်ႈယႂ်ႇ ယဝ်ႉၶိုၼ်ႈယႂ်ႇၵႂႃႇထႅင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။